မိူဝ်ႈၵွၼ်ႇၵွၼ်ႇၼၼ်ႉ မီးသွင်ၵေႃႉမႄႈလုၵ်ႈ ယူႇသဝ်းၸွမ်းၵၼ် ၼႂ်းမူႇဝၢၼ်ႈ ဢၼ်မီးႁိမ်းၶႄးၼမ်ႉတီႈၼိုင်ႈ။ သွင်မႄႈလုၵ်ႈၼႆႉ ၵႆႉၽုၵ်ႇသွမ်ႈၽႂ်းယိူဝ်ႈၼၢင်းၶဵဝ်သေ လဵင်ႉတွင်ႉသၢႆၸႂ်ၶႃၵႂႃႇ။ မၼ်းၼၢင်းၼႆႉ လုၵ်ႉၸဝ်ႉၸဝ်ႉသေလႄႈ တဵၵ်းၼမ်ႉတီႈၼႂ်းၶႄး မိူဝ်းႁူတ်းပၼ်ၽၵ်းယိူဝ်ႈၼၢင်းၶဵဝ်တႃႇသေႇ။ ယဝ်ႉၵေႃႈ ပိတ်းဢဝ်ၽၵ်းၸိူဝ်းၼၼ်ႉသေလႄႈ ၵႂႃႇၶၢႆၵၢတ်ႇဢၼ်မီးၼႂ်းဝၢၼ်ႈၼၼ်ႉသေ ငိုၼ်းဢၼ်ၶၢႆလႆႈမႃးၸိူဝ်းၼၼ်ႉၵေႃႈ ၶိုၼ်းသိုဝ်ႉဢဝ်ၽၵ်း ၶဝ်ႈ ၼမ်ႉမီႇၼမ်ႉမၼ်း မႃးတူမ်ႈႁုင် လဵင်ႉတွင်ႉသၢႆၸႂ်ၶႃမႄႈလုၵ်ႈၵႂႃႇ။ ထိုင်ၼင်ႇၵၢင်ၼႂ်ၼႂ်ၼိုင်ႈၼၼ်ႉ မၼ်းၼၢင်းၵေႃႈ လုၵ်ႉၸဝ်ႉမိူၼ်ၼင်ႇၵူႈပွၵ်ႈသေ တဵၵ်းၼမ်ႉႁူတ်းၽၵ်း။ မၼ်းၼၢင်းတဵၵ်းၼမ်ႉပွၵ်ႈၼႆႉ ၼႂ်းၸႂ်ႁၢမ်ႈၶႂ်ႈလၢၵ်ႇလၢၵ်ႇလၢႆလၢႆ ဢမ်ႇၶႂ်ႈမိူၼ်ၼင်ႇၵူႈပွၵ်ႈ။ ၼမ်ႉၼႂ်းဢုမ်ၵေႃႈ ႁၢင်ႈၼၵ်းလိူဝ်သေၵူႈပွၵ်ႈမႃး။ ၵွပ်ႈပိူဝ်ႈသင်လႄႈ ၼၵ်းမၼ်းၼၢင်းၶႂ်ႈႁူႉလႄႈ ၸင်ႇထွၵ်ႇတူၺ်းတီႈၼႂ်းဢုမ်ၼမ်ႉမၼ်းၼၢင်း။ ၽိူဝ်ႇဝႃႈမၼ်းၼၢင်းထွၵ်ႇမႃး သမ်ႉလႆႈထူပ်းႁၼ်ၺႃးႁုၼ်ႇႁၢင်ႈၼၵႃးသီၶမ်းဢၼ်ၼိုင်ႈ။ မၼ်းၼၢင်းဢဝ်ႁုၼ်ႇႁၢင်ႈၼၵႃးၶမ်းၼၼ်ႉ မႃးတမ်းတၢင်ႇတီႈၼိဝ်ႉမိုဝ်းသေ ယဵမ်ႈတူၺ်းလီလီ ယူႇဢမ်ႇႁိုင် မိူၼ်ႁၢင်ႈပဵၼ်သေလွင်ႈလွင်ႈယဝ်ႉ ဢဝ်လႆႈၸႂ်ႁုၼ်ႇႁၢင်ႈၼၵႃးၼၼ်ႉၵႂႃႇၵမ်းလဵဝ်။ ႁဵတ်းၼၼ် ၵူဝ်မႄႈမၼ်းႁူႉသေ ဢဝ်ဝုတ်ႉပႅတ်ႈလႄႈ မၼ်းၼၢင်းဢမ်ႇသိူဝ်းလၢတ်ႈၼႄမႄႈမၼ်းသေဢိတ်း။ ယဝ်ႉၵေႃႈ ဢဝ်ၵႂႃႇသိူင်ႇသိမ်းဝႆႉ ႁိမ်းၶၢင်ႈတီႈၼွၼ်းမၼ်းၼၢင်း။ တႄႇဢဝ်ဝၼ်းၼၼ်ႉမႃး မၼ်းၼၢင်းတူၺ်းႁၢင်ႈႁုၼ်ႇႁၢင်ႈၼၵႃးၶမ်းယဝ်ႉ ၸင်ႇတေၼွၼ်းလပ်း။ ဢၼ်ၼၼ်ႉသေလႄႈ ပေႃးမၼ်းၼၢင်းဢမ်ႇလႆႈတူၺ်းႁုၼ်ႇႁၢင်ႈၼၵႃးၶမ်း ၼွၼ်းဢမ်ႇလပ်းလႆႈလႄႈ ပေႃးမၼ်းတေၼွၼ်းမိူဝ်ႈလႂ်ၵေႃႈ ယဵမ်ႈတူၺ်းႁုၼ်ႇႁၢင်ႈၼၵႃးၶမ်းၼၼ်ႉတႃႇသေႇ။ ထိုင်ၼင်ႇၶမ်ႈၼိုင်ႈ မၼ်းၼၢင်းၸင်ႇၼွၼ်းၽၼ်ႁၼ် လၢၵ်ႇလၢၵ်ႇလၢႆလၢႆဢၼ်ၼိုင်ႈ။ တီႈၼႂ်းၽၼ်မၼ်းၼၢင်းလႆႈႁၼ် ႁုၼ်ႇႁၢင်ႈၼၵႃးၶမ်း လႅၵ်ႈလၢႆႈပဵၼ်ၵူၼ်းႁၢင်ႈလီၵေႃႉၼိုင်ႈသေ မႃးလၢတ်ႈတေႃႇမၼ်းၼၢင်း။ မၼ်းၼၢင်းၵေႃႈလႆႈမိုတ်ႈၵိုဝ်းၸမ်ၸႂ်ၵၼ် တီႈၼႂ်းၽၼ်ၼၼ်ႉသေ လႆႈထူပ်းၵၼ်ၼႂ်းၽၼ်ၼၼ်ႉ ၵူႈၶိုၼ်းၶိုၼ်း။ ဝၢႆးသေၼၼ်ႉ ၶႃတင်းသွင်လႆႈပဵၼ်ၵေႃႉႁၵ်ႉၵၼ်ၼႂ်းၽၼ်သေ ယူႇႁွမ်းၸွမ်းၵၼ်မူၼ်ႈမူၼ်ႈသိူဝ်းသိူဝ်း။ ဢၼ်ၼၼ်ႉသေလႄႈ ႁိုင်မႃးတၢၼ်ႇတၢၼ်ႇ ၵေႃႉပဵၼ်မႄႈၸင်ႇလႆႈၽၢင်ႉႁူႉဝႃႈ လုၵ်ႈယိင်းမၼ်းၼႆႉ တူဝ်ၶိင်းၵေႃႈႁၢင်ႈပီးမႃး ၼိူဝ်ႉၼင်ၵေႃႈ သမ်ႉဢမ်ႇမိူၼ်မိူဝ်ႈဢွၼ်တၢင်း ယူႇယူႇႁူဝ်မဝ်းႁူဝ်ပၼ်ႇၶႂ်ႈႁၢၵ်ႈ သမ်ႉၵမ်းၵမ်းၵိၼ်မၢၵ်ႇသူမ်ႈတိၵ်းတိၵ်း။ မႄႈမၼ်းလွမ်ဝူၼ်ႉၼႂ်းၸႂ်ဝႃႈ ပေႃးလုၵ်ႈၵဝ်မီးၼႃႈႁိူၼ်းၼႆတႄႉ မိူဝ်ႈလဵဝ်ၼႆႉ လုၵ်ႈၵဝ်ၸပ်းသၼ်ႇတေႇယဝ်ႉဢိူဝ်ႈၼႆ။ ၵူၺ်းၵႃႈဝႃႈ လုၵ်ႈသၢဝ်မၼ်းၼၢင်းသမ်ႉ ဢမ်ႇတွၼ်ႉယၢမ်ႈဝႆႉၸူႉသေပွၵ်ႈ ဢမ်ႇတွၼ်ႉၶဝ်ႈၸႂ်ၼိူဝ်ၽူႈၸၢႆးၵေႃႉလႂ် လႆႈယူႇႁိမ်းၶၢင်ႈမႄႈၶဝ်ယူႇၵူႈၶၢဝ်းယၢမ်းၸိူင်ႉၼႆ။ မႄႈမၼ်းၸင်ႇဝႃႈ ၵဝ်တေဝူၼ်ႉၼမ်သေပဵၼ်ၵူၺ်း။ ၼင်ႈသေဝူၼ်ႉလွင်ႈလုၵ်ႈယိင်းမၼ်း လွင်ႈၼိုင်ႈယဝ်ႉလွင်ႈၼိုင်ႈ။ ထိုင်ၼင်ႇၶိုၼ်းၼိုင်ႈ မၼ်းၼၢင်းထူပ်းၵၼ်တင်းၸဝ်ႈၸၢႆးၼႂ်းၽၼ်ၼၼ်ႉ။ ပွၵ်ႈၼႆႉတႄႉ ၸဝ်ႈၸၢႆးၼႂ်းၽၼ်ၼၼ်ႉလၢတ်ႈဝႃႈ ႁႂ်ႈတူၺ်းထိုင်လုၵ်ႈႁဝ်းလီလီ သင်ႇၼင်ႇၼႆသေလႄႈ ၶိုၼ်းႁၢႆတူဝ်ၵႂႃႇ။ မၼ်းၼၢင်းလႆႈၽၼ်ၼင်ႇၼၼ်ယဝ်ႉ တိုၼ်ႇႁူႉတူဝ်မႃးသေ ၽိူဝ်ႇဝၢႆႇတူၺ်းႁုၼ်ႇႁၢင်ႈၼၵႃးၶမ်းမၼ်းၼၢင်းၼၼ်ႉ သမ်ႉပေႃးလႆႈႁၢႆလၢႆၵႂႃႇယဝ်ႉ။ မၼ်းၼၢင်းၵေႃႈၼင်ႈသေလႄႈ ဝူၼ်ႉယူႇၵူႈလွင်ႈလွင်ႈ ဢမ်ႇၼၼ် မႄႈမႃးဢဝ်ၵႂႃႇ ႁုၼ်ႇႁၢင်ႈၼၵႃးၶမ်းၼႆႉႁိုဝ် လႅပ်ႈတေဢမ်ႇၸႂ်ႈၼင်ႇၵဝ်ႇ ဝူၼ်ႉသင်ပေႃးဢမ်ႇဢွၵ်ႇ။ ၵွပ်ႈပိူဝ်ႈသင်ၼႆ ၼႂ်းၶွင်ႉမၼ်းၼၢင်းၼၼ်ႉ ၶတ်းသေႃးသေ ႁပ်ႉၼႃႈတူဝႆႉလီလီ။ ၼင်ႈသေလႄႈ ဝူၼ်ႉတင်းၶိုၼ်း ၼွၼ်းပေႃးဢမ်ႇလပ်း မႆႈၸႂ်လွင်ႈၼၼ်ႉသေ ဢဝ်မိူင်းလႅင်းၵႂႃႇယူႇ။ တႄႇဢဝ်ၶမ်ႈၶိုၼ်းၼၼ်ႉမႃး ဢမ်ႇလႆႈထူပ်းၵၼ်တင်းၸဝ်ႈၸၢႆးတီႈၼႂ်းၽၼ်ၼၼ်ႉသေပွၵ်ႈ။ ၵုမ်ႇၶုၵ်းၸႂ်လႆႈ ႁုၼ်ႇႁၢင်ႈၼၵႃးၶမ်းလႄႈ ၸဝ်ႈၸၢႆးၼၼ်ႉတိၵ်းတိၵ်း ထိုင်တီႈၶီၶီငဝ်ငဝ် ဢမ်ႇပဵၼ်လပ်း ဢမ်ႇပဵၼ်ၼွၼ်းတင်းႁိုင် ၶၢဝ်းယၢမ်းပူၼ်ႉၵႂႃႇထႅင်ႈလၢႆလိူၼ် ထိုင်တီႈမၼ်းၼၢင်းဝူၼ်ႉသင်ပေႃးဢမ်ႇဢွၵ်ႇ ဢမ်ႇလႆႈၵႂႃႇၼွၼ်းၸွမ်းၽူႈၸၢႆးၵေႃႉလႂ်သေလႄႈ သၼ်ႇထေႇမၼ်းၼၢင်းၵေႃႈ ယႂ်ႇမႃးၵူႈမိုဝ်ႉၵူႈဝၼ်း။ ယွၼ်ႉၵွပ်ႈပိူဝ်ႈလႆႈၼွၼ်းၸွမ်းၸဝ်ႈၸၢႆးၼႂ်းၽၼ်ၼၼ်ႉသေ လႅပ်ႈတေဢမ်ႇၸပ်းသၼ်ႇထေႇလႆႈၼႆထႅင်ႈယူႇ။ ယဝ်ႉၵေႃႈ ၵေႃႉပဵၼ်မႄႈ ၸႅတ်ႈထၢမ်မၼ်းၼၢင်း မိူဝ်ႈလႂ်မိူဝ်ႈလႂ်ၵေႃႈ မၼ်းၼၢင်းတွပ်ႇဝႃႈ ဢမ်ႇၵပ်းၵၢႆႇၵၼ်တင်းၽူႈၸၢႆးၵေႃႉလႂ်ၼႆတိၵ်းတိၵ်း။ ၵေႃႉပဵၼ်မႄႈၵေႃႈ သမ်ႉမီးႁိမ်းၶၢင်ႈမၼ်းယူႇတႃႇသေႇ။ သၼ်ႇထေႇၼႆႉ သမ်ႉႁဵတ်းႁိုဝ်လႆႈမႃး ပဵၼ်ဢၼ်ဝူၼ်ႉယၢပ်ႇၶမ်ၸႂ်ဝႆႉ။ ဢၼ်ၼၼ်ႉသေ သၼ်ႇထေႇမၼ်းၼၢင်းၵေႃႈ ယႂ်ႇမႃးၵူႈမိုဝ်ႉၵူႈဝၼ်း။ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ဢွၼ်ၵၼ်မႃးၵႄႈလႄႈသႄႉသွမ်းမၼ်းၼၢင်း ၵွပ်ႈမၼ်းဢမ်ႇမီးၽူဝ်လႄႈ ၸပ်းသၼ်ႇထေႇ။ ၵူၼ်းဝၢၼ်ႈၶဝ် ဢွၼ်ၵၼ်လၢတ်ႈဝႃႈ ဢမ်ႇမီးၽူဝ်သေ ၸပ်းသၼ်ႇထေႇ ဢူဝ်မၼ်းၶိူၵ်ႈဝၢၼ်ႈၶိူၵ်ႈသူၼ် ဢဝ်လွင်ႈၼႆႉၵႂႃႇတိူင်ႇလၢတ်ႈတီႈပူႇၵၢင်ႉယူႇယဝ်ႉ။ ပူႇၵၢင်ႉၵေႃႈ ၸွမ်းၼင်ႇၵၢင်ၸႂ်ၶေႃႈတိူင်ႇလၢတ်ႈ ၵူၼ်းဝၢၼ်ႈၵူၼ်းသူၼ်ၶဝ်လႄႈ လႆႈလိုပ်ႈၶႃမႄႈလုၵ်ႈဢွၵ်ႇဝၢၼ်ႈၵႂႃႇ။ ဝၢႆးသေပိူၼ်ႈႁိုပ်ႈၶႃမႄႈလုၵ်ႈဢွၵ်ႇဝၢၼ်ႈၵႂႃႇယဝ်ႉၼၼ်ႉ သွင်မႄႈလုၵ်ႈၵေႃႈ ၶိုၼ်းၵႂႃႇယူႇသဝ်း ဝၢၼ်ႈဢၼ်ယူႇၸမ်ႁၢင်ႈႁေႃဝၢၼ်ႈၼိုင်ႈယူႇ။ သၼ်ႇထေႇမၼ်းၼၢင်း တဵမ်မႃး 10 လိူၼ်လႄႈ ၵိူတ်ႇဢွၵ်ႇမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ။ ၼႃႈတႃႁၢင်ႈၽၢင် တူဝ်ၶိင်းလုၵ်ႈၸၢႆးဢွၼ်ႇမၼ်းၵေႃႈ ႁၢင်ႈလီတႄႉတႄႉ ဢမ်ႇႁွင်ႉဢမ်ႇႁႆႈသင် ဝႃႈၵေႃႈဝႃႈလီ။ ၽိူဝ်ႇဝႃႈမၼ်းၸၢႆးယႂ်ႇမႃးၵႃႈသုင်မႃး လႆႈၸႂ်လဵၼ်ႈၼမ်ႉ ပေႃးတၢၼ်ႇၼၵႃးတူဝ်ၼိုင်ႈယဝ်ႉ။ သင်ဝႃႈမၼ်းၸၢႆးလမ်ၶဝ်ႈတီႈၼႂ်းၼမ်ႉၼႆၵေႃႈ ယူႇလႆႈတင်းႁိုင်။ ဢၼ်လၢၵ်ႇလၢႆးလိူဝ်ပိူၼ်ႈၼႆႉ လၢတ်ႈတေႃႇၵၼ်တင်းပူပႃႁွႆငႅဝ်းၵေႃႈလႆႈ။ သတ်းဢၼ်ယူႇၼႂ်းၼမ်ႉၵေႃႈ မိုတ်ႈမၼ်းၸၢႆး။ ၽွင်းမၼ်းၸၢႆးလၢတ်ႈတေႃႇၵၼ်တင်းပႃယူႇၼၼ်ႉ မီးၵူၼ်းဝၢၼ်ႈၶဝ်မၢင်ၵေႃႉ လႆႈႁၼ်ၵႂႃႇသေ လၢတ်ႈၼႄၵၼ်ယူႇၶိူဝ်းၶိူဝ်း။ ႁဵတ်းၼၼ်သေ မၼ်းၸၢႆးၵေႃႈ ယႂ်ႇပဵၼ်မၢဝ်ႇ တူဝ်ၶိင်းၶိူင်ႇမၢင်ႇ ႁၢင်ႈလီႁၢင်ႈလဝ်း လိူဝ်ၵူၼ်းၸၢႆးတၢင်ႇၵေႃႉ။ သၢဝ်ႁၢင်ႈလီၼႂ်းဝၢၼ်ႈၼၼ်ႉ ပေႃးလႆႈမုင်ႈႁၼ်မၼ်းၸၢႆးယဝ်ႉ ထိုင်တီႈဢမ်ႇထိင်းလႆႈဢဵင်ႇတရေႇသေ ၶႂ်ႈႁၵ်ႉၶႂ်ႈယူႇႁိမ်းၸမ်မၼ်းၸၢႆးတိၵ်းတိၵ်း။ မၼ်းၸၢႆးတႄႉ ယွၼ်ႉပိူဝ်ႈလူဝ်ႇႁဵတ်းလဵင်ႉ မႄႈလႄႈတင်းၼၢႆး ဢၼ်ဢႃႇယုသၢၵ်ႈယႂ်ႇမၼ်းၼၼ်ႉလႄႈ ဢမ်ႇၶဝ်ႈၸႂ်ၼိူဝ်ၽူႈယိင်းၵေႃႉလႂ်။ လူဝ်ႇႁဵတ်းၵၢၼ်သင်ၵေႃႈ ၶတ်းၸႂ်ႁဵတ်းတႄႉတႄႉဝႃႈဝႃႈ။ ထိုင်ၼင်ႇဝၼ်းၼိုင်ႈ ၸဝ်ႈယိင်းဢွၼ်ႇၵေႃႈ ဢွၵ်ႇမႃးလႄႇတီႈၼႂ်းသူၼ်မွၵ်ႇ ဢၼ်မီးႁိမ်းၸမ်ဝၢၼ်ႈမၼ်းၸၢႆးယူႇသဝ်းၼၼ်ႉ။ ၽွင်းယၢမ်းၼၼ်ႉ ႁၢင်ၸွပ်ႇ ဢၼ်ၸဝ်ႈယိင်းလႆႈၸႂ်ၼၼ်ႉ ၵိုင်းၵၢင်းသဵၼ်ႈတူၵ်းလူင်းၵႂႃႇတီႈၼႂ်းၼမ်ႉ။ ဢေႃႈ ၼၼ်သေလႄႈ ၸဝ်ႈယိင်းၵေႃႈ ၶႂ်ႈလႆႈၶိုၼ်းႁၢင်ၸွပ်ႇဢၼ်ၼၼ်ႉလႄႈ ၸင်ႇႁွင်ႉဢဝ်လုမ်းလၢင်းတင်းၼမ် ႁႂ်ႈဢွၼ်ၵၼ်လမ်ၼမ်ႉႁႃႁၢင်ၸွပ်ႇၸဝ်ႈယိင်း ဢၼ်တူၵ်းၵႂႃႇတီႈၼႂ်းၶႄႈၼမ်ႉၼၼ်ႉ ႁၼ်ၶိုၼ်းဝႆးဝႆး။ ၼမ်ႉၵေႃႈသမ်ႉလိုၵ်ႉ ၶႄႈမၼ်းၵေႃႈသမ်ႉၵႂၢင်ႈဝႆႉလႄႈ ပုၼ်ႈတႃႇၵူၼ်းထမ်ႇမတႃႇတႄႉ ဢၼ်တေႁႃထူပ်းၶိုၼ်းႁၢင်ၸွပ်ႇၸဝ်ႈယိင်းၼၼ်ႉ ဢမ်ႇမီးတၢင်းလႃးလႃး။ လုမ်းလၢင်းတင်းၼမ် လမ်ႁႃပေႃးၸွတ်ႇၵေႃႈဢမ်ႇထူပ်းႁၼ်။ ၵွပ်ႈပိူဝ်ႈၼၼ်လႄႈ ၸဝ်ႈယိင်းၵေႃႈ ၸင်ႇၸႂ်ႉႁႂ်ႈႁူဝ်သိုၵ်းၶဝ် မိူဝ်းပိုၼ်ၶၢဝ်ႇတီႈၼႂ်းဝဵင်း ဢမ်ႇဝႃႈၵေႃႉလႂ်ၵူၼ်းလႂ် ၽူႈလႂ်ၽႂ်ၵေႃႈယဝ်ႉ သင်ဝႃႈလမ်ဢဝ်လႆႈၶိုၼ်းႁၢင်ၸွပ်ႇၸဝ်ႈယိင်းၼၼ်ႉ တေမီးသူးလၢပ်ႈၶူဝ်းတွၼ်ႈၵႃႈၶၼ်ယႂ်ႇ တွၼ်ႈပၼ်ၶိုၼ်းၼႆယူႇ။ ၽွင်းယၢမ်းၼၼ်ႉ မၼ်းၸၢႆးလႆႈငိၼ်းႁူဝ်သိုၵ်းၶဝ်ပိုၼ်ၽၢဝ်ႇလႄႈ ၸင်ႇမႃးၸူးတီႈႁူဝ်သိုၵ်းၶဝ်သေ လၢတ်ႈၼႄဝႃႈ မၼ်းၸၢႆးၵေႃႈတေလမ်ၼမ်ႉသေ ႁႃႁၢင်ၸွပ်ႇၸဝ်ႈယိင်းႁႂ်ႈထူပ်း ၸင်ႇပႆမႃးၸူးဢွင်ႈတီႈႁၢင်ၸွပ်ႇ ၸူမ်ၼမ်ႉလူင်းၵႂႃႇၼၼ်ႉယူႇ။ ယွၼ်ႉပိူဝ်ႈဝႃႈ တီႈၼႂ်းတူဝ်မၼ်းၸၢႆး မီးသၢႆလိူတ်ႈၼၵႃးဝႆႉလႄႈ မၼ်းၸၢႆးၼႆႉ ဢမ်ႇမိူၼ်ၵူၼ်းတၢင်ႇၵေႃႉ တူၺ်းႁၼ်လႆႈၶူဝ်းၶွင်ဢၼ်မီးၼႂ်းၼမ်ႉၼၼ်ႉ ၸႅင်ႈၸႅင်ႈလႅင်းလႅင်း။ ဢမ်ႇႁိုင် မၼ်းၸၢႆးၵေႃႈ ထူပ်းႁၼ်ႁၢင်ၸွပ်ႇၸဝ်ႈယိင်း ဢၼ်တူၵ်းၸူမ်ၵႂႃႇတီႈၼႂ်းၼမ်ႉၼၼ်ႉတႄႉ။ ႁူဝ်သိုၵ်းၶဝ်လႆႈႁၼ်မၼ်းၸၢႆး ထူပ်းႁၢင်ၸွပ်ႇၸဝ်ႈယိင်းလႄႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်း။ ၵွပ်ႈမၼ်းၸၢႆးမီးၼမ်ႉၵတ်ႉလႄႈ ၸင်ႇႁႂ်ႈထူပ်းၵၼ်တင်းၸဝ်ႈယိင်း။ ႁူဝ်သိုၵ်းၶဝ်ၵေႃႈ ၵႂႃႇပွင်ႇၶၢဝ်ႇတီႈၸဝ်ႈယိင်းသေ ၸဝ်ႈယိင်းၵေႃႈ ၸင်ႇပႆမႃးထူပ်းတင်းမၼ်းၸၢႆးယူႇ။ ၽိူဝ်ႇဝႃႈ ၸဝ်ႈယိင်းလႄႈမၼ်းၸၢႆး လႆႈထူပ်းႁၼ်ၵၼ်ယဝ်ႉ ၵေႃႉၼိုင်ႈတင်းၵေႃႉၼိုင်ႈ ၼႂ်းၸႂ်ၶႃၼၼ်ႉ မိူၼ်ႁၢင်ႈႁၵ်ႉမႅၼ်ႈၵၼ်ၵႂႃႇ။ ၸဝ်ႈယိင်းလႆႈႁၼ်မၼ်းၸၢႆးယဝ်ႉ လွမ်ဝူၼ်ႉၼႂ်းၸႂ်ဝႃႈ မၼ်းၸၢႆးၼႆႉ ၸွင်ႇၸႂ်ႈၵူၼ်းဝၢၼ်ႈတႄႉႁိုဝ်။ လႆႈတူၺ်းႁၢင်ႈၽၢင်တူဝ်ၶိင်းမၼ်းၸၢႆး ႁၢင်ႈလီလဝ်းၵေႃႈလဝ်း ထိုင်တီႈၸဝ်ႈယိင်းပေႃးမဝ်းၸွမ်းၵႂႃႇၵမ်းလဵဝ်။ ၸွမ်းၼင်ႇၶေႃႈပိုၼ်ၶၢဝ်ႇ ၸဝ်ႈယိင်းမီးၼၼ်ႉ လႆႈပၼ်ၶူဝ်းတွၼ်ႈဢၼ်မီးၵႃႈၶၼ်တီႈမၼ်းၸၢႆး ဢုပ်ႇၵၼ်ထၢမ်ၵၼ် ၸိုဝ်ႈသဵင်လႄႈ တီႈယူႇတၼ်းသဝ်း။ ၵမ်းလိုၼ်း ၸဝ်ႈယိင်းၵေႃႈလႆႈႁူႉဝႃႈ မၼ်းၸၢႆးပဵၼ်ၵူၼ်းဢၼ်ယူႇသဝ်းတီႈဝၢၼ်ႈၼၼ်ႉတႄႉ။ မိူဝ်ႈမၼ်းၸၢႆးလႆႈႁၼ်ၸဝ်ႈယိင်းၼၼ်ႉ လႆႈႁၵ်ႉမႅၼ်ႈၸဝ်ႈယိင်းၵမ်းလဵဝ်သေတႃႉ ယွၼ်ႉပိူဝ်ႈဝႃႈ ၸၢတ်ႈပၢၼ်ဢမ်ႇမိူၼ်ၵၼ်လႄႈ ဢမ်ႇႁတ်းလၢတ်ႈဢွၵ်ႇသေ သိူင်ႇသိမ်းဝႆႉၼႂ်းၸႂ်ၵေႃႉလဵဝ်။ ဝၢႆးသေၼၼ်ႉ ၸဝ်ႈယိင်းၵေႃႈ ပွၵ်ႈမိူဝ်းၶိုၼ်းတီႈႁၢင်ႈႁေႃ ၵူၺ်းၵႃႈဝႃႈ ၸႂ်လႄႈတူဝ်ဢမ်ႇၸပ်းၵၼ် ၵုမ်ႇဝူၼ်ႉႁၼ်ၼႃႈတႃမၼ်းၸၢႆး မႃးမီးဝႆႉၼႂ်းတႃယူႇသေႇသေႇ။ တႄႇဢဝ်ၼၼ်ႉမႃး ၸဝ်ႈယိင်းၵေႃႈ ဢမ်ႇမူၼ်ႈဢမ်ႇသိူဝ်း ၸင်ႇႁွင်ႉဢဝ်ၶႃႈၸႂ်ႉမၼ်းၼၢင်း ႁႂ်ႈၵႂႃႇမိူဝ်းႁွင်ႉဢဝ်မၼ်းၸၢႆး မႃးထူပ်းတင်းၸဝ်ႈယိင်းတီႈၼႂ်းသူၼ်မွၵ်ႇ။ မၼ်းၸၢႆးၵေႃႈ သမ်ႉၸႂ်ထိုင်ၸဝ်ႈယိင်းၵူႈၶၢဝ်းယၢမ်းလႄႈ ႁူႉဝႃႈတေလႆႈထူပ်းတင်းၸဝ်ႈယိင်းၼႆ ပဵၼ်ဢၼ်သိူဝ်းၸႂ်ဝႆႉယူႇ။ ႁဵတ်းၼၼ်သေလႄႈ ၸဝ်ႈယိင်းၵေႃႈ ၵႆႉၵႆႉၵမ်းၵမ်း လၵ်ႉမႃးထူပ်းၵၼ်တင်းမၼ်းၸၢႆးလႄႈ ၶႃတင်းသွင်ၵေႃႈ လႆႈႁၵ်ႉမႅၼ်ႈၵၼ်ၵႂႃႇတႄႉ။ ၶုၼ်ႁေႃၶမ်းလႆႈႁူႉလွင်ႈၼႆႉသေ ပဵၼ်ဢၼ်ၸႂ်လမ်တေႃးသ ထႃႉလႃႇတီႈၸဝ်ႈယိင်း ယဝ်ႉၵေႃႈ ဢမ်ႇႁႂ်ႈၸဝ်ႈယိင်းၵႂႃႇထူပ်းတင်းမၼ်းၸၢႆးထႅင်ႈသေပွၵ်ႈ။ ၸဝ်ႈယိင်းၵေႃႈ ၸႂ်လမ်ၶိုၼ်းၸဝ်ႈပေႃႈမၼ်းတႄႉတႄႉဝႃႈဝႃႈ။ သင်ဝႃႈၸဝ်ႈယိင်းဢမ်ႇလႆႈထူပ်းတင်းမၼ်းၸၢႆးၸိုင် ထိုင်တီႈဢဝ်ဢသၢၵ်ႈလႅၵ်ႈၵေႃႈၽွမ်ႉ တႅပ်းတတ်းၸႂ်ၼင်ႇၼႆယဝ်ႉ ဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉသင်သေလွင်ႈ။ ၶုၼ်ႁေႃၶမ်းၵေႃႈ ယွၼ်ႉပိူဝ်ႈႁၵ်ႉၸဝ်ႈယိင်းတႄႉတႄႉလႄႈ လႆႈႁၼ်ၸဝ်ႈယိင်းပဵၼ်ၸိူင်ႉၼႆ ဢမ်ႇတူၺ်းလႆႈသေ ၸင်ႇတေၸႂ်ႉႁႂ်ႈသိုၵ်းႁၢၼ်ၶဝ်ၵႂႃႇၸွပ်ႇတူၺ်းလွင်ႈမၼ်းၸၢႆး။ ၽိူဝ်ႇဝႃႈသိုၵ်းႁၢၼ်ၶဝ်ႁွတ်ႈမႃးယဝ်ႉ တၢင်ႇလဝ်ႈၼႄလွင်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းဝၢၼ်ႈထမ်ႇမတႃႇၵေႃႉၼိုင်ႈၵူၺ်း။ ယွၼ်ႉပိူဝ်ႈမၼ်းၸၢႆးလမ်ၼမ်ႉႁႃပၼ်ႁၢင်ႈၸွပ်ႇၸဝ်ႈယိင်းၶိုၼ်းလႄႈ ၼႂ်းၵႄႈသွင်ၶႃ လႆႈမီးလွင်ႈတၢင်းႁၵ်ႉၵၼ်ၵႂႃႇၶႃႈဢေႃႈ။ လွင်ႈၼႆႉ သင်ၸိူဝ်ႉဝႃႈ ၸဝ်ႈၼိူဝ်ႁူဝ်ႁဝ်း ၽွမ်ႉၸႂ်ဢဝ်ၸဝ်ႈယိင်းႁဝ်းဢၢပ်ႈပၼ် ၵူပ်ႉၵူႈပၼ်မၼ်းၸၢႆးၼႆတႄႉ ၶႃႈဝၢၼ်ႈၵူၼ်းမိူင်းၶဝ်တင်းသဵင်ႈၼႆၵေႃႈ တေဢွၼ်ၵၼ်သႄႉသွမ်းၸဝ်ႈၼိူဝ်ႁဝ်းၶႃႈတႄႉတႄႉဢေႃႈ။ ဢၼ်ၼၼ်ႉသေလႄႈ ၶုၼ်ႁေႃၶမ်းလႄႈ မူႇမၢတ်ႈၽွင်းမိူင်းၶဝ် တိုင်ပၢင်ဢုပ်ႇၵၼ် ၼင်ႇႁိုဝ်တေႁူႉၼမ်ႉၵတ်ႉၶႅၼ်ႇမၼ်းၸၢႆးၼၼ်ႉ ၸင်ႇႁွင်ႉဢဝ်မၼ်းၸၢႆးၶဝ်ႈမႃးႁဵတ်းၵၢၼ်တီႈၼႂ်းႁၢင်ႈႁေႃ။ မိူဝ်ႈၽွင်းၶုၼ်ႁေႃၶမ်းလႆႈထူပ်းႁၼ်မၼ်းၸၢႆးၼၼ်ႉ ဢမ်ႇမိူၼ်ၼင်ႇၵူၼ်းဝၢၼ်ႈၼေႃႈ။ တူဝ်ၶိင်းႁၢင်ႈၽၢင်မၼ်းၸၢႆးၵေႃႈ မိူၼ်ၼင်ႇၸဝ်ႈၸၢႆးသီႇမိူင်းမိူင်း ႁၢင်ႈလီႁၢင်ႈလဝ်းဝႆႉလႄႈ လုၵ်ႈယိင်းမၼ်းႁၵ်ႉမႅၼ်ႈၼႆႉ ဢမ်ႇလၢၵ်ႇလၢႆးသင်ၼႆ ၶုၼ်ႁေႃၶမ်းၵေႃႈ ဝူၼ်ႉၼႂ်းၸႂ်မၼ်းၼင်ႇၼႆယူႇ။ ၶုၼ်ႁေႃၶမ်းၵေႃႈ ၸွမ်းၼင်ႇၶဝ်ၶပ်းၶိုင်ဝႆႉၼၼ်ႉ သင်ၸိူဝ်ႉဝႃႈ မၼ်းၸၢႆးႁၵ်ႉၸဝ်ႈယိင်းတႄႉတႄႉ ၸွမ်းၼင်ႇၶုၼ်ႁေႃၶမ်းလၢတ်ႈၼၼ်ႉ မၼ်းၸၢႆးတေႁဵတ်းလႆႈၼႆသေ လၢတ်ႈၼႄၵႂႃႇၼင်ႇၼႆထႅင်ႈ။ မၼ်းၸၢႆးၵေႃႈ တွပ်ႇၵႂႃႇဝႃႈ ၶႃႈတေႁဵတ်းပဵၼ်လႆႈ ၸွမ်းၼင်ႇၸဝ်ႈၶုၼ်လၢတ်ႈၼၼ်ႉ။ ၶုၼ်ႁေႃၶမ်းၵေႃႈဝႃႈ တီႈႁဝ်းၸဝ်ႈၼႆႉ မီးဝႆႉလိမ်ႈၶမ်းၵတ်ႉၶႅၼ်ႇလဵမ်ႈၼိုင်ႈ။ လိမ်ႈၶမ်းဢၼ်ၼႆႉ ပဵၼ်တီႈႁဝ်းၸဝ်ႈလႆႈၸႂ်တႄႉတႄႉ။ သင်ဝႃႈႁဝ်းၸဝ်ႈဢဝ်လိမ်ႈၶမ်းလဵမ်ႈၼႆႉ ပိုတ်းယိုဝ်းၵႂႃႇတီႈၼႂ်းၶႄႈၼမ်ႉၼၼ်ႉ မႂ်းၸၢႆးတေလႆႈမီးၼမ်ႉၵတ်ႉသေ ႁႃမႃးၶိုၼ်းႁႂ်ႈလႆႈ။ ပေႃးမႂ်းၸၢႆးလမ်ၼမ်ႉႁႃလႆႈမႃးၶိုၼ်း လိမ်ႈၶမ်းလႅမ်ႈၼႆႉ ပေႃးၼႆၸိုင် ႁဝ်းၸဝ်ႈတေဢဝ်လုၵ်ႈယိင်းႁဝ်းဢၢပ်ႈပၼ်မႂ်း ယဝ်ႉၵေႃႈတေဢဝ်ၶူဝ်းၶွင်ငိုၼ်းၶမ်းဢၼ်မီးၵႃႈၶၼ်ပၼ်ၸွမ်းထႅင်ႈ။ ၵူၺ်းၵႃႈဝႃႈ သင်ဝႃႈမႂ်းၸၢႆးဢမ်ႇလမ်လႆႈမႃး လိမ်ႈၶမ်းလႅမ်ႈၼၼ်ႉ ပေႃးၼႆၸိုင် တေလႆႈထုၵ်ႇၺႃးတၢမ်ႇတၢႆ။ မိူဝ်ႈလဵဝ်မႂ်းၸၢႆးဢမ်ႇၶႂ်ႈၶေႉၶဵင်ႇၵေႃႈလႆႈ၊ သင်ဝႃႈဢမ်ႇၶႂ်ႈၶေႉၶဵင်ႇၵေႃႈ တိုၵ်ႉမီးၶၢဝ်းယၢမ်းမၼ်းယူႇ။ လၢတ်ႈၼႄၵႂႃႇၼင်ႇၼႆ။ ဝၢႆးသေၶုၼ်ႁေႃၶမ်းလၢတ်ႈၼင်ႇၼႆယဝ်ႉ ၸဝ်ႈယိင်းပဵၼ်ဢၼ်မႆႈၸႂ်လူင်လၢင်တႄႉတႄႉသေ ႁူႉဝႃႈလိမ်ႈၶမ်းၸဝ်ႈပေႃႈၶဝ်ၼၼ်ႉ တေဢမ်ႇမီးၵေႃႉလႂ်လမ်ႁႃလႆႈငၢႆႈငၢႆႈ။ ၸင်ႇၵႂႃႇၵမ်းၵမ်းတုၵ်းယွၼ်း ႁႂ်ႈၸဝ်ႈပေႃႈၶဝ်ၵိုတ်းလိုဝ်ႈလွင်ႈၼႆႉယူႇ။ ၶုၼ်ႁေႃၶမ်းၵေႃႈ ၸင်ႇသပ်းလႅင်းလၢတ်ႈတီႈၸဝ်ႈယိင်းဝႃႈ ယွၼ်ႉပိူဝ်ႈလႆႈလၢတ်ႈၽၢႆႇၼႃႈၶႃႈဝၢၼ်ႈၵူၼ်းမိူင်းတင်းသဵင်ႈယဝ်ႉလႄႈ တေႁူၼ်ၶိုၼ်းၵႂၢမ်းလၢတ်ႈၼႆႉဢမ်ႇလႆႈ။ ၸဝ်ႈယိင်းတႄႉ ယွၼ်ႉႁၵ်ႉမၼ်းၸၢႆး မႆႈၸႂ်တၢင်မၼ်းၸၢႆးလႄႈ ၸင်ႇလၢတ်ႈပၼ်ႁႂ်ႈမၼ်းၸၢႆးႁူၼ်လင် ယႃႇၶေႉၶဵင်ႇတင်းၸဝ်ႈပေႃႈမၼ်းၼၢင်း။ မၼ်းၸၢႆးၵေႃႈ ၵွပ်ႈပိူဝ်ႈႁၵ်ႉၸဝ်ႈယိင်းတႄႉလႄႈ တေၶေႉၶဵင်ႇၼႆသေ လၢတ်ႈၼႄၸဝ်ႈယိင်းၵႂႃႇယဝ်ႉ ၸင်ႇၵႂႃႇလဝ်ႈတီႈၶုၼ်ႁေႃၶမ်းဝႃႈ ၶႃႈတေလမ်ဢဝ်လိမ်ႈၶမ်း ဢၼ်ၸဝ်ႈပိုတ်းယိုဝ်းၵႂႃႇၼၼ်ႉ ႁႂ်ႈလႆႈမႃးၶႃႈဢေႃႈ။ ၶုၼ်ႁေႃၶမ်းတႄႉ ဢမ်ႇထၢင်ႇဝႃႈ မၼ်းၸၢႆးတေႁဵတ်းပဵၼ်လႆႈသေဢိတ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇႁႂ်ႈမၼ်းၸၢႆးၵႂႃႇဢုပ်ႇၵုမ်တင်းၸိူဝ်ႉၶိူဝ်းပေႃႈမႄႈပီႈၼွင်ႉမၼ်း တေပၼ်ၶၢဝ်းယၢမ်း 3 ဝၼ်း။ သင်လႅၵ်ႈလၢႆႈၸႂ်သေ ဢမ်ႇပဵၼ်ၶေႉၶဵင်ႇၼႆၵေႃႈ တေလႆႈမႃးလၢတ်ႈၶိုၼ်း ၼႂ်းၶၢဝ်းတၢင်း 3 ဝၼ်းၼႆႉ။ ၶုၼ်ႁေႃၶမ်းၵေႃႈ ႁဵတ်းမိူၼ်ၼင်ႇၽၢႆႇမၼ်းဢွင်ႇပေႉသေ ႁူၼ်ႉၶူဝ်ႁႅင်းႁႅင်း။ မႄႈလႄႈၼၢႆးမၼ်း ႁူႉလွင်ႈၼႆႉယဝ်ႉ ပဵၼ်ဢၼ်မႆႈၸႂ်တႃႇမၼ်းၸၢႆးသေ သမ်ႉဝႃႈမၼ်းၸၢႆးလမ်ၼမ်ႉလႆႈႁိုင်ၵႂ်ၵေႃႈယဝ်ႉ တႃႇတေလမ်ႁႃလႆႈ လိမ်ႈၶမ်းၵတ်ႉၶႅၼ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉတႄႉ ဢမ်ႇပဵၼ်လႆႈ။ ၸင်ႇၸႂ်ႉႁႂ်ႈလုၵ်ႈၸၢႆးမၼ်း ၵႂႃႇယွၼ်းသုမ်းတီႈၶုၼ်ႁေႃၶမ်းၵမ်းလဵဝ်။ မၼ်းၸၢႆးၵေႃႈဝႃႈ ၶႃႈလုၵ်ႈတိုၼ်းတေႁဵတ်းလႆႈယူႇ။ မႄႈလႄႈတင်းၼၢႆး ယႃႇမႆႈၸႂ်လွင်ႈၼႆႉ၊ လုၵ်ႈတေဢမ်ႇႁဵတ်းႁႂ်ႈသရေႇၼႃႈတႃ မႄႈလႄႈၼၢႆးလႆႈတူၵ်းၼႃႇ။ ႁဵတ်းၼၼ်သေ ၸွမ်းၼင်ႇၶုၼ်ႁေႃၶမ်းၶိုၼ်းဝၼ်းဝႆႉၼၼ်ႉၵေႃႈ ထိုင်မႃး။ ၶႃႈဝၢၼ်ႈၵူၼ်းမိူင်းတင်းၼမ်တင်းလၢႆ ပဵၼ်သၢႆၸွမ်းၽင်ႇၼမ်ႉ ဢွၼ်ၵၼ်မႃးတူၺ်းလွင်ႈၶေႉၶဵင်ႇမၼ်းၸၢႆးယူႇ။ ၸဝ်ႈယိင်းတင်းမႄႈလႄႈၼၢႆးၶဝ်တႄႉ ဢွၼ်ၵၼ်မႆႈၸႂ်တႃႇမၼ်းၸၢႆးသေ တိူင်ႇၵၢဝ်ႇယွၼ်းသူးႁွင်ႉႁႆႈဝႆႉယူႇ။ ပေႃးဝႃႈတူဝ်တၼ်းတင်းသဵင်ႈယဝ်ႉၼၼ်ႉ ၶုၼ်ႁေႃၶမ်းၵေႃႈ ၸင်ႇဢဝ်လိမ်ႈၵၢင်ႇၶမ်းၼၼ်ႉ ပိုတ်းယိုဝ်းၶဝ်ႈၵႂႃႇတီႈၼႂ်းၶႄႈၼမ်ႉၼၼ်ႉႁႅင်းႁႅင်း။ ၵွပ်ႈပိူဝ်ႈပဵၼ်လိမ်ႈၵတ်ႉၶႅၼ်ႇလႅမ်ႈၼိုင်ႈလႄႈ ထိုင်တီႈတူၵ်းလူင်းၶဝ်ႈၵႂႃႇႁိမ်းလႂ် သမ်ႉပေႃးဢမ်ႇတၼ်းႁူႉသေ ႁၢႆလၢႆၵႂႃႇ။ မၼ်းၸၢႆးၵေႃႈ လၢတ်ႈႁႂ်ႈမႄႈလႄႈၼၢႆး ယႃႇႁႂ်ႈမႆႈၸႂ်၊ ၶႃႈလုၵ်ႈတေၵႂႃႇႁႃထူပ်း လိမ်ႈၶမ်းလႅမ်ၼၼ်ႉယူႇ။ ၸင်ႇၵႂႃႇၸူးတီႈၸဝ်ႈယိင်းဢၼ်ႁွင်ႉႁႆႈဝႆႉၼၼ်ႉသေ လၢတ်ႈၼႄဝႃႈ ယႃႇမႆႈၸႂ်ၸဝ်ႈယိင်း၊ ႁဝ်းတေလမ်ဢဝ်လိမ်ႈၶမ်းၼၼ်ႉ ပွၵ်ႈမႃးၸူးၶိုၼ်းတီႈၸဝ်ႈယိင်းဝႆးဝႆး။ ၸဝ်ႈယိင်းမႆႈၸႂ်ၵတ်းၵတ်းသေ ပႂ်ႉထႃႈႁဝ်းဝႆႉလႄႈ လၢတ်ႈၼင်ႇၼႆယဝ်ႉ ဝႅၼ်ၸလူၶဝ်ႈၵႂႃႇ တီႈၼႂ်းၶႄႈၼမ်ႉၼၼ်ႉၵမ်းလဵဝ်။ ၵေႃႉပဵၼ်မႄႈလႆႈႁၼ်လုၵ်ႈ ဝႅၼ်ၶဝ်ႈၼႂ်းၼမ်ႉၵႂႃႇယဝ်ႉၼၼ်ႉ ၸင်ႇတိူင်ႇၵၢဝ်ႇႁႃၵေႃႉပဵၼ်ပေႃႈၶဝ်လႄႈ ၽီပႂ်ႉၼမ်ႉ ၸွမ်းၵမ်ႉၸွမ်းထႅမ် ႁႂ်ႈထူပ်းႁၼ်လိမ်ႈၶမ်းၼၼ်ႉဝႆးဝႆး။ ယဝ်ႉၵေႃႈ ယႃႇႁႂ်ႈလႆႈထူပ်းၽေးၶဵၼ်သင်၊ ႁႂ်ႈမီးဢသၢၵ်ႈသၢႆၸႂ်သေ ပွၵ်ႈမႃးၸူးမႄႈသေၵမ်း။ ႁွမ်မိုဝ်းသေ တိူင်ႇၵၢဝ်ႇယွၼ်းသူးၵႂႃႇၼင်ႇၼႆ။ မၼ်းၸၢႆးလမ်ၶဝ်ႈၼႂ်းၼမ်ႉၵႂႃႇယဝ်ႉ ၵႂႃႇထူပ်းပႃ ယဝ်ႉၵေႃႈလၢတ်ႈတေႃႇတင်းပႃၸိူဝ်းၼၼ်ႉ ထၢမ်ဝႃႈ လိမ်ႈၶမ်းလႅမ်ႈၼိုင်ႈ ၸွင်ႇမၼ်းလတ်းၵႂႃႇတၢင်းၼႆႉႁိုဝ်။ ထၢမ်တီႈတူဝ်ပႃၶဝ်ၵႂႃႇၼင်ႇၼႆထႅင်ႈ။ ပႃၶဝ်ၸိူဝ်းၼၼ်ႉၵေႃႈ ၸင်ႇတွပ်ႇမၼ်းၸၢႆးၵႂႃႇဝႃႈ ဢမ်ႇလႆႈႁၼ်လိမ်ႈၶမ်းလတ်းၵႂႃႇတၢင်းၼႆႉသေလႅမ်ႈ။ မၼ်းၸၢႆးၸင်ႇသိုပ်ႇလမ်ႁႃလိမ်ႈၶမ်းလႅမ်ႈၼၼ်ႉ။ ယၢမ်းၼၼ်ႉ မီးပႃတူဝ်ၼိုင်ႈ ဢီးလူမၼ်းၸၢႆးသေ ႁွတ်ႈမႃးႁိမ်းမၼ်းၸၢႆး။ ပႃၵေႃႈလၢတ်ႈဝႃႈ ပေႃးမႂ်းၸၢႆးၶႂ်ႈထူပ်းႁၼ်လိမ်ႈၶမ်းဢၼ်ၼၼ်ႉ ပေႃးၼႆၸိုင် ၵႂႃႇၸူးတီႈၸဝ်ႈၶုၼ်ၼၵႃးၶႃႈတႃႉ။ မၼ်းၸၢႆးၵေႃႈ ယင်းၼၢင်းၸွႆႈထႅမ်ပႃ ႁႂ်ႈပႃၸီႉၼႄသဵၼ်ႈတၢင်းသၢႆတၢင်း တႃႇၵႂႃႇမိူင်းၼၵႃး။ ၸွမ်းၼင်ႇပႃၸီႉသဵၼ်ႈတၢင်းလႄႈ မၼ်းၸၢႆးၵေႃႈ ႁွတ်ႈမိူဝ်းမိူင်းၼၵႃးတႄႉ။ ႁၢင်ႈႁေႃၶုၼ်ၼၵႃးၶဝ်ၼႆႉ ႁၢင်ႈလီတႄႉတႄႉ။ မၼ်းပေႃးဢဝ်ၶူဝ်းၶွင်ငိုၼ်းၶမ်း ၵေႃႇသၢင်ႈဝႆႉလႄႈ ၶႅမ်ႉလိူဝ်သေႁၢင်ႈႁေႃမိူင်းၵူၼ်း ပၢၵ်ႇပုၼ်ႈႁဵင်ပုၼ်ႈ။ ႁဵတ်းၼၼ်သေလႄႈ မၼ်းၸၢႆးၵေႃႈ ႁွတ်ႈၵႂႃႇၽၢႆႇၼႃႈ ၸဝ်ႈၶုၼ်လူင်ၼၵႃးတႄႉ။ ၶုၼ်ႁေႃၶမ်းၼၵႃး လႆႈႁၼ်မၼ်းၸၢႆးယဝ်ႉ ပဵၼ်ဢၼ်ဢၢမ်းဢေႃးၵႂႃႇ။ ႁဵတ်းႁိုဝ်လႄႈ မၼ်းၸၢႆးထိုင်မႃးမိူင်းၼၵႃးႁဝ်းလႆႈ။ ၶုၼ်လူင်ၼၵႃးၵေႃႈ ၸင်ႇထၢမ်တူၺ်းမၼ်းၸၢႆး ႁဵတ်းႁိုဝ်လႄႈ မႂ်းၸၢႆးႁွတ်ႈမႃးထိုင်လႆႈတီႈၼႆႈၼႆသေ ၵမ်းလိုၼ်းႁူႉဝႃႈ မၼ်းၸၢႆးၼႆႉ ပဵၼ်လုၵ်ႈၸၢႆးၼၵႃး ပဵၼ်လၢၼ်ၸၢႆးမၼ်းၶုၼ်ၼႆထႅင်ႈယူႇ။ ဝၢႆးသေၶုၼ်လူင်ၼၵႃး လႆႈႁူႉဝႃႈ မၼ်းၸၢႆးပဵၼ်လၢၼ်ၼႆလႄႈ လွင်ႈၼႆႉ ၶုၼ်ၼၵႃးၸင်ႇလႆႈသပ်းလႅင်းၼႄ လၢၼ်ၸၢႆးမၼ်းသဵင်ႈသဵင်ႈ။ မိူဝ်ႈၽွင်းၼၼ်ႉ ႁဝ်းၶုၼ်ၼၵႃး တိုၵ်ႉၼင်ႈဢထိထၢၼ်ႇ ၵျၢင်ႉၵမ်တြႃးဝႆႉယူႇ။ ဢၼ်ပဵၼ်ၸဝ်ႈပေႃႈမိူင်းၼၵႃးသမ်ႉ မီးတၢင်းၵတ်ႉၶႅၼ်ႇ ႁဵတ်းႁူဝ်ႁၢင်ၼၵႃးၶမ်းဢၼ်ၼိုင်ႈယဝ်ႉ သွင်ႇၸႂ်မၼ်းသေ ၵႆႉၵႆႉၵမ်းၵမ်း လၵ်ႉမိူဝ်းလႄႇတီႈၼႂ်းမိူင်းၵူၼ်း။ မိူဝ်ႈၽွင်းၼင်ႇၼၼ် ဢၼ်ပဵၼ်မႄႈမႂ်းလႄႈ လုၵ်ႈၸၢႆးၵဝ်ၼၵႃး လႆႈႁၵ်ႉမႅၼ်ႈၵၼ် ႁူႉဝႃႈၼၵႃးလႄႈတင်းၵူၼ်း တေယူႇသဝ်းၸွမ်းၵၼ်ဢမ်ႇလႆႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵဝ်ပေႃႈသူၶင်ဝႆႉ ယႃႇႁႂ်ႈမိူဝ်းၶိုၼ်းတီႈၼႂ်းမိူင်းၵူၼ်း။ ၽွင်းၼၼ်ႉ မႄႈသူလႆႈၸပ်းသၼ်ႇထေႇတင်း လုၵ်ႈၸၢႆးၼၵႃးႁဝ်းဝႆႉ။ ဝၢႆးသေလၢတ်ႈၼႄလွင်ႈတၢင်းတင်းသဵင်ႈယဝ်ႉ ပူႇၶဝ်ဢၼ်ပဵၼ်ၶုၼ်လူင်ၼၵႃးၼၼ်ႉ ၸင်ႇႁႂ်ႈမၼ်းၸၢႆးထူပ်းတၢင်းပေႃႈၶဝ်ယူႇ။ ၶႃပေႃႈလုၵ်ႈၵေႃႈ လႆႈထူပ်းႁၼ်ၵၼ် ၵွတ်ႇၵၼ် ဢုပ်ႇၵၼ် လၢတ်ႈၵၼ်ယဝ်ႉယဝ်ႉ။ ၸဝ်ႈပေႃႈမၼ်းၵေႃႈ ၸင်ႇၵႂႃႇဢဝ်မႃး လိမ်ႈၶမ်းလႅမ်ၼၼ်ႉ မႃးယိပ်ႈပၼ်မၼ်းၸၢႆးၵႂႃႇ။ ၵႅပ်းဢွၼ်ႇၵမ်းၼိုင်ႈၵူၺ်း မၼ်းၸၢႆးၵေႃႈ လႆႈၶိုၼ်းလိမ်ႈၶမ်း ဢၼ်ၶုၼ်ႁေႃၶမ်းပိုတ်ႇယိုဝ်းမႃးၼၼ်ႉ။ ဢၼ်ပဵၼ်ပူႇၶဝ် ၶုၼ်လူင်ၼၵႃးၼၼ်ႉၵေႃႈ ၸႂ်ႉႁႂ်ႈပေႃႈၶဝ် ၸွမ်းသူင်ႇမၼ်းၸၢႆးလႄႈ ၶႂၢင်းပၼ်ပေႃႈၶဝ် ၵႂႃႇထူပ်းတၢင်းၼၢင်းမေးမၼ်း။ ယဝ်ႉၵေႃႈ ဢၼ်ပဵၼ်ပူႇၶဝ် ၶုၼ်လူင်ၼၵႃး ပုၼ်ႈတႃႇလၢၼ်ၸၢႆးမၼ်း တီႈယွၼ်းၸဝ်ႈယိင်းၼၼ်ႉ တွၼ်ႈပၼ်ပႃး ၶူဝ်းၶွင်ငိုၼ်းၶမ်းတင်းၼမ်။ ၶႃႈဝၢၼ်ႈၵူၼ်းမိူင်း ဢၼ်မႃးပႂ်ႉတူၺ်းမၼ်းၸၢႆး လမ်ၼမ်ႉႁႃလိမ်ႈၶမ်းၼၼ်ႉ ႁိုင်ၵႂႃႇၶိုင်ႈဝၼ်းယဝ်ႉၵေႃႈ ဢမ်ႇႁၼ်မၼ်းၸၢႆးၽုတ်းၶိုၼ်ႈမႃးလႄႈ ထၢင်ႇဝႃႈမၼ်းၸၢႆးတၢႆၵႂႃႇယဝ်ႉၼႆသေ မိူဝ်ႈၽွင်းၶၢဝ်းယၢမ်း ၶုၼ်ႁေႃၶမ်းလႄႈ ၶႃႈဝၢၼ်ႈၵူၼ်းမိူင်းၶဝ် ဝႆႉၸႂ်ယၢဝ်းယၢဝ်းသေ ပႂ်ႉတူၺ်းယူႇၼၼ်ႉ မၼ်းၸၢႆးလႄႈ ၼၵႃးလူင်တူဝ်ၼိုင်ႈ ၽုတ်းၶိုၼ်ႈမႃးၸွမ်းၵၼ်။ ၼႂ်းမိုဝ်းမၼ်းၸၢႆးၵေႃႈ ယိပ်းတင်းၶူဝ်းၶမ်းလႄႈ လိမ်ႈၶမ်းလႅမ်ၼၼ်ႉ ပႆမႃးၸူးႁိမ်းၽင်ႇၼမ်ႉလႄႈ ၶုၼ်ႁေႃၶမ်းလႄႈ ၵူၼ်းမိူင်း ပဵၼ်ဢၼ်ဢၢမ်းဢေႃးၵႂႃႇသဵင်ႈ။ ပေႃႈမၼ်းၼၵႃးၸင်ႇဝႃႈ မၼ်းၸၢႆးၼႆႉ ပဵၼ်လုၵ်ႈႁဝ်း ပဵၼ်ၸဝ်ႈၸၢႆးၼၵႃးၵေႃႉၼိုင်ႈ။ ၵွပ်ႈပိူဝ်ႈၼၼ်လႄႈ မႂ်းၶုၼ်ႁေႃၶမ်း ၸႅတ်ႈထတ်းတူၺ်းလူး ၸွင်ႇလုၵ်ႈၵဝ်ပဵၼ်ၵူၼ်းထမ်ႇမတႃႇၵေႃႉၼိုင်ႈယူႇႁိုဝ်။ ၵူၼ်းမိူင်းတင်းၼမ် လႆႈႁၼ်မၼ်းၸၢႆးၼင်ႇၼၼ်ယဝ်ႉ ဢွၼ်ၵၼ်ၶုပ်ႉၶဝ်ႇၼပ်ႉယမ်မၼ်းၸၢႆးသေ လၢတ်ႈဝႃႈ ႁႂ်ႈၸဝ်ႈၸၢႆးႁဝ်း ၶိုၼ်ႈယႂ်ႇႁိူဝ်ႈႁိူင်း။ ၶုၼ်ႁေႃၶမ်းၵေႃႈ လႆႈႁူႉဝႃႈ မၼ်းၸၢႆးမီးသၢႆၼိူဝ်ႉလိူတ်ႈၶုၼ်ၼၵႃးဝႆႉၼႆလႄႈ ၸင်ႇၽွမ်ႉလႆႈၸႂ်ၵမ်းလဵဝ်သေ ဢဝ်ၸဝ်ႈယိင်းဢၢပ်ႈပၼ်မၼ်းၸၢႆးၵႂႃႇယူႇ။ ပေႃႈမၼ်းၼၵႃးတႄႉ ၵႂႃႇၸူးတီႈၼၢင်းမေးမၼ်းသေ ယွၼ်းၼွမ်းတၢင်းၽိတ်း ႁႂ်ႈၶႂၢင်းပၼ်ၼႆထႅင်ႈ။ ၼၵႃးၵေႃႈ ၸင်ႇလၢတ်ႈၼႄ လွင်ႈတၢင်းဢၼ်မၼ်းဢမ်ႇပဵၼ်မႃးလုမ်းလႃးမၼ်းၼၢင်းတင်းသဵင်ႈ။ မၼ်းၼၢင်းႁူႉလွင်ႈတၢင်းတင်းသဵင်ႈယဝ်ႉ ၶႂၢင်းပၼ်ၸဝ်ႈၼၵႃးၵႂႃႇ။ ယဝ်ႉၵေႃႈ မၼ်းၼၢင်းၶိုၼ်းပွင်ႇၸႂ်ဝႃႈ ၵူၼ်းလႄႈတင်းၼၵႃး တေႁွမ်ၸွမ်းၵၼ်ၵႂႃႇ ဢမ်ႇလႆႈႁိုင်ၼႆလႄႈ လုၵ်ႈၸၢႆးမၼ်းတႄႉ မီးသၢႆၼိူဝ်ႉလိူတ်ႈၶုၼ်ၼၵႃးဝႆႉလႄႈ လၢၵ်ႇလၢႆးၵၼ်တင်းၵူၼ်းတၢင်ႇၵေႃႉတႄႉတႄႉ။ ဝၢႆးသေပွင်ႇၸႂ်ၼိူဝ်ၵၼ်သဵင်ႈယဝ်ႉ ပေႃႈမၼ်းၶုၼ်ၼၵႃးၵေႃႈ သင်ႇလၢတ်ႈၶဝ်မႄႈလုၵ်ႈယဝ်ႉ ၶိုၼ်းပွၵ်ႈမိူဝ်းမိူင်းၼၵႃးပုၼ်ႉ။ ယဝ်ႉၵေႃႈ ဢမ်ႇႁိုင်သင် ၶုၼ်ႁေႃၶမ်းၵေႃႈ ယုၵ်ႉဢဝ်မၼ်းၸၢႆးၶိုၼ်ႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်း ႁိူဝ်ႈႁိူင်းပိူင်းသႂ်ၵႂႃႇ။ ၶႃႈဝၢၼ်ႈၵူၼ်းမိူင်းၵေႃႈ လႆႈယူႇၵတ်းၵတ်းယဵၼ်ယဵၼ် ၽႂ်ၽႂ်မၼ်းမၼ်းၵႂႃႇ မိူဝ်းၼႃႈယူႇယဝ်ႉ။ ဢပုမ်ႇႁဝ်းၶႃႈၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ ၸင်ႇၵွႆႈထူပ်းႁၼ်ၵၼ်ၶိုၼ်း ဢပုမ်ႇတၢင်းၼႃႈထႅင်ႈၶႃႈ။